မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 8 4 လိူၼ် ပီ 2025 ၶႃႈၼေႃႈ။ ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်သေ မႃးတေႃႉတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်း ႁူဝ်ၶေႃႈထီႉ 1 ၵႂႃႇၸွမ်းၵၼ်ၶႃႈၼေႃႈ။ ၽႅၼ်ႇလိၼ်ဝႆထႅင်ႈ ၼႂ်းတိူင်းဝဵင်းလိူဝ်ႇၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 8 4 လိူၼ် ပီ 2025 ၶႃႈၼေႃႈ။ လိူၼ် 5 မႂ်ႇ 11 ၶမ်ႈ ပီတႆး 2119 ၼီႈၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇဝႆႉဝႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉၼႆႉ ၽႅၼ်ႇလိၼ်ဝႆထႅင်ႈ တီႈၸဵင်ႇၸၢၼ်းဝၼ်းဢွၵ်ႇ ဝဵင်းဝၢၼ်ႈတုၼ်း ယၢၼ်ၵႆဝဵင်းမွၵ်ႈ 10 လၵ်း တိူင်းဝဵင်းလိူဝ်ႇလႄႈ တၢင်းႁႅင်းၽႅၼ်ႇလိၼ်ဝႆ မီးၵႂႃႇ 3.7 ရိၵ်ႉတိူဝ်ႇၼႆသေ လွင်ႈလူႉသုမ်းတႄႉ ပႆႇလႆႈႁူႉၸွမ်းတင်းမူတ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇထႅင်ႈၶႃႈၼေႃႈ။ ပေႃးတေၸွႆႈထႅမ်ၽေးၽႅၼ်ႇလိၼ်ဝႆ ႁႂ်ႈယွၼ်းၶႂၢင်ႉတီႈသိုၵ်းမၢၼ်ႈဢွၼ်တၢင်းၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 7 4 လိူၼ် ပီ 2025 ၶႃႈၼေႃႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈ သူဝ်းဝိၼ်း လၢတ်ႈၵႂႃႇၼႂ်းပၢင်ၵုမ်သိုၵ်းမၢၼ်ႈ တီႈၼေႇပျီႇတေႃႇ မိူဝ်ႈဝၼ်းထီႉ 5 4 လိူၼ် ပီ 2025 ၼၼ်ႉဝႃႈ သင်ဝႃႈတေၶဝ်ႈၸွႆႈထႅမ်ပိုၼ်ႉတီႈ ဢၼ်လႆႈထူပ်းၽေးၽႅၼ်ႇလိၼ်ဝႆၼႆၸိုင် တေလႆႈလူင်ႈၼႃႈယွၼ်းၶႂၢင်ႉ ၶေႃပၼ်ၶႂၢင်ႉတီႈသိုၵ်းမၢၼ်ႈဢွၼ်တၢင်းၵွၼ်ႇ ၸင်ႇပၼ်လူင်းႁဵတ်းသၢင်ႈၵၢၼ်ၸွႆႈထႅမ် ဝႃႈၼင်ႇၼႆ။ ၸုမ်းႁဵတ်းၵၢၼ်ၸွႆႈထႅမ်ၶဝ် တေလႆႈတၢင်ႇယွၼ်းမႃး ၶေႃပၼ်ၶႂၢင်ႉတႃႇလူင်းၸွႆႈထႅမ်လႄႈ တေလႆႈႁူမ်ႈမိုဝ်းႁဵတ်းသၢင်ႈၸွမ်း ၽူႈမီးပုၼ်ႈၽွၼ်းၶဝ်ၵွၼ်ႇ ၸင်ႇတေပၼ်ၶႂၢင်ႉႁဵတ်းသၢင်ႈၼႃႈၵၢၼ်လႆႈ ဝႃႈၼင်ႇၼႆၶႃႈဢေႃႈ။ သင်ဝႃႈၸုမ်းၸွႆႈထႅမ်လႄႈ ၸုမ်း NGO ၶဝ် ၶဝ်ႈမႃးတီႈၼႂ်းတိူင်းလႄႈ ၸႄႈမိူင်းၸိူဝ်းၼၼ်ႉ ယူႇတီႈႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ဢုပ်ႉပိူင်ႇၼႂ်းၼႃႈလိၼ်ၽႂ်မၼ်း ပေႃးၸိူဝ်းၶဝ်ႁူမ်ႈမိုဝ်းတင်းၸုမ်းၸွႆႈထႅမ်ၶွင်ႇသီႇသိုၵ်းမၢၼ်ႈၶဝ်ၼႆၵွၼ်ႇ ၸင်ႇတေပၼ်ၶႂၢင်ႉႁဵတ်းသၢင်ႈၼႃႈၵၢၼ်ၼႂ်းပိုၼ်ႉတီႈလႆႈ။ ၽူႈဢၼ်တိုၵ်ႉႁဵတ်းၸွႆႈထႅမ်ပိုၼ်ႉတီႈယူႇၼၼ်ႉ လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ လွင်ႈၶဝ်ႁဵတ်းၸိူင်ႉၼႆၼႆႉ မၼ်းႁဵတ်းႁႂ်ႈၵၢၼ်ဢၼ်တေၶဝ်ႈမႃးၸွႆႈထႅမ်ၼၼ်ႉ ၼၢၼ်းၽႅဝ်တီႈဢၼ်လူဝ်ႇတၢင်းၸွႆႈထႅမ်ႁိပ်ႈၼႅတ်ႈၸိူဝ်းၼၼ်ႉ။ လွင်ႈသိုၵ်းမၢၼ်ႈၶဝ်မႃးၶၢၼ်းပႅတ်ႈၸိူင်ႉၼႆၼႆႉ တေၸၢင်ႈတုမ်ႉတိူဝ်ႉၸိူဝ်းဢၼ်ဢမ်ႇထုၵ်ႇလီတၢႆၵေႃႈ ၸၢင်ႈတၢႆၵႂႃႇလႆႈ ဝႃႈၼင်ႇၼႆ။ လႄႈၶိုၼ်းသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈႁႂ်ႈႁဝ်းပႂ်ႉၶေႃပၼ်ၶႂၢင်ႉတီႈသိုၵ်းမၢၼ်ႈၶဝ်ယဝ်ႉ ၸင်ႇၸၢင်ႈလူင်းၸွႆႈထႅမ်လႆႈၼႆ ၵူၼ်းတေတၢႆပႅတ်ႈလၢႆလၢႆၵူၺ်းဢေႃႈ။ မိူၼ်တင်းလႆႈၼင်ႈပႂ်ႉတူၺ်းလွင်ႈတၢႆပၢၵ်ႇၼႃႈပၢၵ်ႇတႃၵႃႈၼၼ်ႉၵူၺ်းယဝ်ႉၶႃႈ။ ၸွမ်းၼင်ႇသဵၼ်ႈသၢႆမၢႆဢၼ်သိုၵ်းမၢၼ်ႈၶဝ်ၵဵပ်းဝႆႉၼၼ်ႉ ၵူၼ်းမိူင်းဢၼ်လႆႈတၢႆယွၼ်ႉၽေးၽႅၼ်ႇလိၼ်ဝႆ တေႃႇထိုင်ဝၼ်းထီႉ 5 4 လိူၼ် ပီ 2025 ၼႆႉ ပေႃးမီးၵႂႃႇ 3455 ၵေႃႉယဝ်ႉ။ ၵူၼ်းမၢတ်ႇၸဵပ်းမီး 4840 ၵေႃႉ၊ ၵူၼ်းတိုၵ်ႉႁၢႆလၢႆဝႆႉမီး 214 ၵေႃႉ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်သိုပ်ႇမႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ သိုၵ်းၵူဝ်းၵၢင်ႉၵမ်ႉထႅမ်ပၼ်ၶိုၼ်းၵႃႈႁိူၼ်းယေး ဢၼ်လူႉၵွႆၼႂ်းပၢင်တိုၵ်း ယေးလင် 50 သႅၼ်ပျႃး ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 7 4 လိူၼ် ပီ 2025 သိုၵ်းၵူဝ်းၵၢင်ႉၵမ်ႉထႅမ်ပၼ်ၶိုၼ်းၵႃႈႁိူၼ်းယေး ဢၼ်လႆႈလူႉသုမ်းၵႂႃႇၼႂ်းပၢင်တိုၵ်း တႃႇ 309 လင် ယေးလင်လႂ်တႃႇသၢင်ႈငိုၼ်း 50 သႅၼ်ပျႃး ဝႃႈၸိူင်ႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇဝႃႈ ဝၼ်းထီႉ 7 4 လိူၼ် ပီ 2025 မိူဝ်ႈဝႃးၼႆႉပွတ်းၼႆ ၽၢႆႇသိုၵ်းၵူဝ်းၵၢင်ႉႁွင်ႉၶိုၼ်ႈပၢင်ၵုမ်ၵူၼ်းမိူင်းသေ ဢဝ်ငိုၼ်းဢၢပ်ႈပၼ်ၼႂ်းမိုဝ်းၽူႈၸိူဝ်းဢၼ်လႆႈလူႉသုမ်းႁိူၼ်းယေးၽွင်းပၢင်တိုၵ်းၼႂ်းၽႅၼ်ယၼ်ႇသိုၵ်း 1027 ပွၵ်ႈၵမ်းသွင်။ ၶဝ်ၵမ်ႉထႅမ်ပၼ်ၶိုၼ်းႁိူၼ်းယေးဢၼ်လႆႈလူႉၵွႆၵႂႃႇတင်းလင်လုမ်းလုမ်း ယေးႁိူၼ်းလႂ်သၢင်ႈငိုၼ်း 50 သႅၼ်ပျႃး လႄႈႁိူၼ်းဢၼ်ပႃးၼႂ်းသဵၼ်ႈသၢႆမၢႆတင်းသဵင်ႈမီးယူႇ 309 လင် ဝႃႈၸိူင်ႉၼင်ႇၼႆ။ ယွၼ်ႉပိူဝ်ႈမိူင်းၶႄႇတဵၵ်းမိပ်ႇႁႂ်ႈၶၢႆႉလႄႈ သိုၵ်းၵူဝ်းၵၢင်ႉၶဝ်ၼႆႉ တေလႆႈယၢၼ်ဢွၵ်ႇပၼ်ဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 21 4 လိူၼ် ပီ 2025 ၼႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၽွင်းတိုၵ်ႉႁၢင်ႈႁႅၼ်းတေႃႉၶၢႆႉဢွၵ်ႇၶိူင်ႈၸႂ်ႉယူတ်းယႃ ဢၼ်မီးၼႂ်းႁူင်းယႃၵူၼ်းမိူင်းလႃႈသဵဝ်ႈလႄႈသင် ၶိူင်ႈၸၢၵ်ႈၾႆးၾႃႉ သၢႆၾႆးၾႃႉ ဢၼ်မီးတီႈလုမ်းႁႅင်းၾႆးၾႃႉ EPC ၼၼ်ႉလႄႈသင် ၶဝ်ၽဵဝ်ႈဢဝ်ၵႂႃႇမူတ်း ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈတေလႆႈႁူၼ်လင်ပၼ်ၸိူင်ႉၼႆၼႆႉ ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ်တႄႉ ပႆႇပႃးပိုၼ်ၽၢဝ်ႇသင်။ တပ်ႉသိုၵ်းၵူဝ်းၵၢင်ႉလႄႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ဝၢင်းၽႅၼ်ပၢႆးတိုၵ်း 1027 သေ ၶဝ်ႈလူမ်ႇတိုၵ်း သိမ်းဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ မိူဝ်ႈပီၵၢႆ ပီ 2024။ ၽၢႆႇၸွႆႈထႅမ်ၵူၼ်းထူပ်းၽေးၶဝ်လၢတ်ႈဝႃႈ ၽွင်းပၢင်တိုၵ်းၼၼ်ႉ ႁိူၼ်းယေးဝတ်ႉဝႃးၽႃသိူဝ်ႇ ၸေႇတီႇၵွင်းမူး လူႉသုမ်းတင်းၼမ်၊ ၵူၼ်းမိူင်းလႆႈလူႉတၢႆ 130 ပၢႆ လႄႈ မၢတ်ႇၸဵပ်း 170 ပၢႆ၊ ၵူၼ်းမိူင်းလႃႈသဵဝ်ႈ ဢၼ်ႁူဝ်သႅၼ် လႆႈငိူင်ႉဝႄႈပၢင်တိုၵ်း ၵမ်ႈၽွင်ႈၼႆႉ ႁၢၼ်ႉတေႃႇယၢမ်းလဵဝ် ယင်းပႆႇႁတ်းမိူဝ်းယူႇႁိူၼ်းၶိုၼ်း ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းလႃႈသဵဝ်ႈ သိုပ်ႇလၢတ်ႈထႅင်ႈဝႃႈ ၽွင်းသိုၵ်းၵူဝ်းၵၢင်ႉ ၽွင်းငမ်းၼၼ်ႉ လႆႈႁဵတ်းၸွမ်းၼင်ႇ ၶေႃႈၸီႉသင်ႇသိုၵ်းၵူဝ်းၵၢင်ႉ။ ပေႃးသိုၵ်းၵူဝ်းၵၢင်ႉ ထွႆဢွၵ်ႇသေ ၶွင်ႇသီႇသိုၵ်းမၢၼ်ႈ ၶဝ်ႈမႃးၶိုၼ်းၸိုင် ၵူဝ်ၶဝ်ႁီႉၼႄးမၢပ်ႇမႆ ပဵၼ်ၸႂ်သိုၵ်းၵူဝ်းၵၢင်ႉၼႆသေ တီႉၺွပ်းပေႉၵိၼ်ထႅင်ႈလႄႈ ႁဵတ်းႁိုဝ်ၵေႃႈ ပႆႇသၢင်ႇထုၵ်ႇ ဝူၼ်ႉမႆႈၸႂ်ယူႇယၢပ်ႇဝႆႉတႄႉတႄႉ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ သိုၵ်းလွႆလႄႈသိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တီႈဝဵင်းၼွင်ၶဵဝ်။ ၽွင်းၵူၼ်းမိူင်းႁူမ်ႈတုမ် တိုၵ်ႉလႆႈႁပ်ႉၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆယူႇၼႆႉ သိုၵ်းမၢၼ်ႈ ယင်းတိုၵ်ႉသိုပ်ႇထူဝ်းသိုၵ်း ပဵၼ်ပၢင်တိုၵ်းၸူး သိုၵ်းၸၢဝ်းၶိူဝ်း လၢႆလၢႆပိုၼ်ႉတီႈလႄႈ ႁဵတ်းႁႂ်ႈၵူၼ်းမိူင်း လႆႈယၢပ်ႇၸႂ်ဝႆႉထႅင်ႈၽၢႆႇၼိုင်ႈယဝ်ႉ ဝႃႈၸိူင်ႉၼင်ႇၼႆ။ တေႃႇထိုင်ဝၼ်းထီႉ 7၊ 4 လိူၼ် ပီ 2025 ၼႆႉ ယွၼ်ႉၵူၼ်းမိူင်း ထူပ်းၽေးသၽႃႇဝ ၽႅၼ်ႇလိၼ်ဝႆသေ ၸုမ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၶဝ် ပိုၼ်ၽၢဝ်ႇၵိုတ်းပၢင်တိုၵ်း ၸူဝ်ႈၶၢဝ်းၼႆသေ ဢၼ်ပဵၼ်ၽၢႆႇသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇဝႃႈ တေၵိုတ်းတိုၵ်း တႃႇၶၢဝ်းတၢင်း 20 ဝၼ်းပၢႆ ဝၼ်းထီႉ 2 တေႃႇထိုင်ဝၼ်းထီႉ 22 ဝႃႈၼႆသေတႃႉ ပၢင်တိုၵ်းတႄႉ ၶႂ်ႈဝႃႈ တိုၵ်ႉမီးယူႇၵူႈဝၼ်း။ ၼႂ်းဝၼ်းထီႉ 5၊ 4 လိူၼ် ပီ 2025 ၼႆႉ သိုၵ်းမၢၼ်ႈလႄႈ သိုၵ်းလွႆ ႁူမ်ႈသိုၵ်းထၼုၶဝ် တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်သေ ၽၢႆႇသိုၵ်းလွႆၶဝ် လႆႈပိုၼ်ၽၢဝ်ႇဝႃႈ ၼႂ်းပၢင်တိုၵ်းၼၼ်ႉ သိုၵ်းမၢၼ်ႈ ၸႂ်ႉပႃးမၢၵ်ႇမဵဝ်းမီးၵွင်ႈ ပွႆႇသႂ်ႇသိုၵ်းလွႆၶဝ်ၼႆယူႇ။ ပၢင်တိုၵ်းၼႆႉ တေႃႇထိုင်မိူဝ်ႈဝႃး ဝၼ်းထီႉ 7 ၼႆႉၵေႃႈ ယင်းပႆႇယဵၼ်ႁၢႆ။ ၼႂ်းဝၼ်းထီႉ 5၊ 4 လိူၼ် ပီ 2025 ၼၼ်ႉၵူၺ်းၼင်ႇၵဝ်ႇ မႅၼ်ႈၶၢဝ်းယၢမ်း 2 မူင်းပၢႆ သိုၵ်းမၢၼ်ႈၶဝ် ဢဝ်ၶိူင်ႈမိၼ်တိုၵ်း ပွႆႇမၢၵ်ႇဢၼ်မီးတၢင်းႁႅင်း 250 ပွင်ႇ သႂ်ႇတီႈဝၢၼ်ႈၼွင်လိၼ် ဝၢၼ်ႈၼမ်ႉသွင်ႁူး ၼႂ်းၸႄႈဝဵင်းၼွင်ၶဵဝ်သေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လူႉၵွႆၸွမ်း မွၵ်ႈသီႇလင်။ ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းလွႆ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 8 လိူၼ်ပၢႆယဝ်ႉသေ ၽၢႆႇသိုၵ်းလွႆ သိမ်းလႆႈတပ်ႉပၢင်သဝ်းသိုၵ်းမၢၼ်ႈ လၢႆလၢႆတီႈ။ ၼႂ်းၶၢဝ်းတၢင်း 2 လိူၼ်ၽၢႆႇၼႆႉ သိုၵ်းမၢၼ်ႈ ၶိုၼ်းႁႅၼ်းသိုၵ်း လေႃႇတိုၵ်းၶိုၼ်း ႁၢဝ်ႈႁႅင်းသေဢမ်ႇၵႃး မီးလွင်ႈၸႂ်ႉတိုဝ်း ၶိူင်ႈမိၼ်တိုၵ်းလႄႈသင် တရူၼ်းၸိူဝ်းၼႆႉလႄႈသင် တိူဝ်းၼမ်မႃးလႄႈ ၸင်ႇတိုၵ်းသိမ်းဢဝ်လႆႈၶိုၼ်း တပ်ႉပၢင်သဝ်းၶဝ် ဢၼ်သိုၵ်းလွႆၵုမ်းၵမ်ဝႆႉ လၢႆလၢႆတီႈၼၼ်ႉယူႇ ဝႃႈၸိူင်ႉၼင်ႇၼႆ။ ၽွင်းယၢမ်းဢၼ်ၵူၼ်းမိူင်းတႆး ၵူၼ်းမိူင်းႁူမ်ႈတုမ် ထူပ်းၺႃးၽေးၽႅၼ်ႇလိၼ်ဝႆသေ လူႉႁၢႆတၢႆသုမ်းၸွမ်း ၼပ်ႉႁူဝ်ႁဵင်ၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၶဝ်သမ်ႉ ၵုမ်ႇပဵၼ်ပၢင်တိုၵ်း သိုၵ်းသိူဝ်ၵၼ် ဢမ်ႇထၢတ်ႇဢမ်ႇဝၢႆး ၼႂ်းမိူင်းတႆးပွတ်းႁွင်ႇပွတ်းၸၢၼ်းလႄႈ ၼႂ်းမိူင်းယၢင်းလႅင်ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်း ယိင်ႈၶႅၼ်းယၢပ်ႇၽိုတ်ႇ။ လိူဝ်ၼၼ်ႉ ၸုမ်းၵူၼ်းၸိူဝ်းဢၼ်တေၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆဝႆႉၼၼ်ႉၵေႃႈ ယွၼ်ႉပၢင်တိုၵ်းပႆႇယဵၼ်သေ ဢမ်ႇၸၢင်ႈၸွႆႈထႅမ်လႆႈ ထၢင်ႇႁၢင်ႈ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။